မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မွၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 8 လိူၼ်ထူၼ်ႈ 11 ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ငဝ်းလၢႆးၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်းၶိုတ်းတၼ်း ၼႂ်းမိူင်းလႄႈတင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလွၼ်ႉၼႄပၼ်ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇထွမ်ႇတူၺ်းၶၢဝ်ႇငၢဝ်းလွင်ႈ သိုၵ်းဢူၺ်းလီ SSPP လေႃႇတိုၵ်းသၢႆသိုၵ်း RCSS တီႈၶွင်ႇသုမ်ႇ ၸႄႈဝဵင်းသီႇပေႃႉ ႁၢဝ်ႈႁႅင်း။ မိူဝ်ႈဝႃး ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ ပီ 2021 တႄႇယၢမ်းၵၢင်ၼႂ်ၸဝ်ႉ 5 မူင်းၼၼ်ႉ သိုၵ်းပွင်းၸု ဢၼ်သိုၵ်း SSPP ဢွၼ်ႁူဝ်ၼၼ်ႉ လေႃႇတိုၵ်းၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS တီႈႁိမ်းဝၢၼ်ႈၶွင်ႇသုမ်ႇ ၸႄႈဝဵင်းသီႇပေႃႉ ႁၢဝ်ႈႁႅင်း တေႃႇထိုင်ယၢမ်းၵၢင်ဝၼ်းတဵင်ႈ 12 မူင်းၼၼ်ႉ ပၢင်တိုၵ်းၸင်ႇယဵၼ်ဝႃႈၼႆ။ ယွၼ်ႉသဵင်ၵွင်ႈတႅၵ်ႇၸမ်ဝၢၼ်ႈလႄႈ ၵူၼ်းဝၢၼ်ႈၶွင်ႇသုမ်ႇ လႄႈ ႁၢတ်ႇလႅၼ်ႇ သူၼ်လူင် ၸႄႈဝဵင်းသီႇပေႃႉ လႆႈဢွၼ်ၵၼ်ႁိပ်ႇၼႅတ်ႈငိူင်ႉပၢႆႈမႃးသွၼ်ႈဝႆႉ ဝတ်ႉၵျွင်းဢွင်ႇမင်ႇၵလႃႇ ဝဵင်းသီႇပေႃႉ မွၵ်ႈ 100 ပၢႆပၢႆၼႆယဝ်ႉ။ သိုပ်ႇသေၼႆႉၵေႃႈ လႆႈႁူႉထႅင်ႈဝႃႈ သိုၵ်းပွင်းၸု ဢၼ်သိုၵ်း SSPP ဢွၼ်ႁူဝ်ၼၼ်ႉ လႆႈၶၢၼ်းထူဝ်ႇၶၢၼ်းၵႃးၵူၼ်းမိူင်းလၢႆလၢႆလမ်းသေ တေတၢင်ႇၵူၼ်းၶဝ်မႃး လုၵ်ႉတၢင်းဝၢၼ်ႈမိူင်းလၢင်းသေ မႃးထႅမ်ႁႅင်းၶဝ်ထႅင်ႈၼႆယဝ်ႉ။ ဝၢႆးပၢင်တိုၵ်းယဵၼ်ယဝ်ႉ ဢမ်ႇႁိုင်သင်ၼႆႉ မိူဝ်ႈယၢမ်းၵၢင်ဝၼ်း 12 မူင်း 25 ၼႃးထီးၼႆႉ သိုၵ်းပွင်းၸု ဢၼ်သုမ်းသိုၵ်းၶူဝ်းၶဵဝ်ဢွၼ်ႁူဝ်ၼၼ်ႉ ၶီႇၵႃးသၢမ်ၵလွင်း ၼိုင်ႈလမ်းလႄႈ ၵႃးၾူဝ်းဝီးၼိုင်ႈလမ်း တဵမ်ပိၵ်ႉလုၵ်ႉတၢင်းပၢင်မူင်ႈ မုင်ႈၼႃႈၵႂႃႇတၢင်းမိူင်းလၢင်းၼႆၶႃႈၼႆ လႆႈႁူႉၸွမ်းၶၢဝ်ႇငၢဝ်းမီးၼင်ႇၼႆၶႃႈ။ သိုၵ်းဢူၺ်းလီ ယိုတ်းၵႃးလႅင်း တီႈႁိမ်းဝၢၼ်ႈၵုင်းလႅင်း ဢိူင်ႇပၢင်ႇၵေႇတု ၸႄႈဝဵင်းမိူင်းၵိုင်။ မိူဝ်ႈဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၸုမ်းဢူၺ်းလီ ဢၼ် SSPP ၶဝ်ဢွၼ်ႁူဝ်ၼၼ်ႉ ယူႇၵႆၵႆသေ ႁွင်ႉႁၢမ်ႈလူတ်ႉပလူဝ်ႇပွၵ်ႉ လႅင်းၵႃး ဢၼ်လႅၼ်ႈၼိူဝ်သဵၼ်ႈတၢင်း လုၵ်ႉၼမ်ႉလၼ်ႈမႃးမိူင်းၵိုင်ၼၼ်ႉ ၶဝ်ယူႇၸိူဝ်းဝၢၼ်ႈၵုင်းလႅင်း ဢိူင်ႇပၢင်ႇၵေႇတုသေႁၢမ်ႈ ၸဝ်ႈၵႃးဢမ်ႇငိၼ်းလႄႈ ဢမ်ႇၵိုတ်းၵႃး ၶူဝ်းၶဵဝ်ၶဝ်ၸင်ႇယိုဝ်းသႂ်ႇတီႈတိူဝ်ႉၺႃးၵႃးၵူၺ်း ဢမ်ႇတိူဝ်ႉၵူၼ်းဝႃႈၼႆ။ သိုပ်ႇသေၼႆႉ မိူဝ်ႈလဵဝ် တီႈဝၢၼ်ႈၼွင်လႅဝ် ႁူဝ်ၶၢႆး ဢၼ်သိုၵ်းၶူဝ်းၶဵဝ်ၶဝ်ၵုမ်းၵမ်လႆႈၸိူဝ်းၼၼ်ႉ သိုၵ်းၶူဝ်းၶဵဝ်ၶဝ် သိမ်းပႅတ်ႈၾူၼ်းၵူၼ်းဝၢၼ်ႈပႅတ်ႈမူတ်း ဢမ်ႇပၼ်ၵူၼ်းမိူင်းၸႂ်ႉၾူၼ်းယဝ်ႉဝႃႈၼႆ။ SSPP ႁႃတီႉၺွပ်းၵူၼ်းၼုမ်ႇ ၼႂ်းၸႄႈဝဵင်းတၢင်ႉယၢၼ်း။ တႃႇတေၵုမ်းၵမ်လႆႈၸိုင်ႈတႆးပွတ်းႁွင်ႇလႄႈ တႃႇတေမီးႁႅင်းသိုၵ်းၼမ်သေ ဢဝ်ပေႉပုၼ်ႈတပ်ႉသိုၵ်းၸိုင်ႈတႆး RCSS လႆႈၼၼ်ႉ သိုၵ်း SSPP ႁွမ်သိုၵ်းတီႉၺွပ်းၵဵပ်းသိုၵ်းမႂ်ႇ ၼႂ်းၼႃႈတီႈၶဝ်ၵုမ်းၵမ် လၢႆလၢႆၸႄႈဝဵင်း ႁၢဝ်ႈႁႅင်းဝႃႈၼႆ။ မိူဝ်ႈဝၼ်းထီႉ 3 ဝၼ်းထီႉ 4 ဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ ပီ 2021 ပူၼ်ႉမႃးၼႆႉ သိုၵ်း SSPP ၶဝ်တီႉၺွပ်းၵူၼ်းၼုမ်ႇ ၼႂ်းၸႄႈဝဵင်းတၢင်ႉယၢၼ်း ၶၢဝ်းၵၢင်ၶိုၼ်း ၶိင်ႇပိူၼ်ႈၵူၼ်းမိူင်းၼွၼ်းယဵၼ် သၢမ်ၶမ်ႈထပ်းၵၼ်သေ ဢဝ်ၵႂႃႇႁဵတ်းသိုၵ်းမႂ်ႇလႄႈ မၢင်ဝၢၼ်ႈဢွၼ်ၵၼ်ဢွၵ်ႇပၢႆႈတင်းႁိူၼ်းဝႃႈၼႆ။ ယွၼ်ႉသိုၵ်း SSPP ၵမ်းၵမ်းလႄႈ ႁႃတီႉၺွပ်းၵူၼ်းမိူင်းၵႂႃႇတိၵ်းတိၵ်းလႄႈ ၵူၼ်းမိူင်းၼႂ်းၸႄႈဝဵင်းတၢင်ႉယၢၼ်း မၢင်ဝၢၼ်ႈ ဢွၼ်ၵၼ်ပၢႆႈဝၢၼ်ႈပေႃးယဵၼ် မၢင်ဝၢၼ်ႈတေႃႈလႆႈၵိုတ်း သီႇႁႃႈလင်ႁိူၼ်းၵူၺ်းၼႆယဝ်ႉ။ ပဵၼ်ပၢင်တိုၵ်းၼႂ်းၸႄႈဝဵင်းသီႇပေႃႉ ၵူၼ်းဝၢၼ်ႈမွၵ်ႈ 300 လႆႈပၢႆႈၽေး။ ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ ပီ 2021 မိူဝ်ႈဝႃး ယၢမ်းၵၢင်ၼႂ်ၸဝ်ႉ မွၵ်ႈ 5 မူင်း တပ်ႉႁူမ်ႈပွင်း ဢၼ်မီးသိုၵ်း TNLA ႁူမ်ႈသိုၵ်းတႆး SSPP လႄႈတင်း သိုၵ်းတႆး RCSS ပဵၼ်ပၢင်တိုၵ်းၵၼ် ၸွမ်းသၢပ်ႇၼမ်ႉတူႈ ဢၼ်မီးၼႂ်းဢိူင်ႇသူၼ်လူင် ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄးၼႆလႄႈ ၵူၼ်းဝၢၼ်ႈဢၼ်ယူႇႁိမ်းၸမ် ဢွၼ်ၵၼ်ပႅတ်ႈဝႆႉႁိူၼ်းယေး ပၢႆႈၽေးမႃးတီႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇ ဝႃႈၼင်ႇၼႆယူႇယဝ်ႉ။ ၼၢင်းမွၼ်းမွၼ်းပဝ်ႇ ၽူႈတႅၼ်းၽွင်းပႃႇတီႇႁူဝ်သိူဝ် ၸႄႈဝဵင်းသီႇပေႃႉ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈၼႂ်ၸဝ်ႉၼႆႉ ၵူၼ်းဝၢၼ်ႈၶဝ် ၵပ်းသိုပ်ႇမႃးဝႃႈ ၶဝ်တေပၢႆႈၽေးမႃးၼႆလႄႈ လႆႈသိုပ်ႇမွၵ်ႇပၼ်ၸုမ်းပရႁိတ ဢၼ်မီးၼႂ်းဝဵင်းသီႇပေႃႉသေ ၵႂႃႇႁပ်ႉမႃးတီႈတႃႈႁိူဝ်းၼႆယဝ်ႉ။ ၵူၼ်းဝၢၼ်ႈၶဝ်လၢတ်ႈမႃးဝႃႈ ၼႂ်ၼႆႉ ၵၢင်ၼႂ်ၸဵမ်ၸဝ်ႉ လႆႈငိၼ်းသဵင်ၵွင်ႈတႅၵ်ႇ မၢၵ်ႇပေႃးပၼ်းလူင်ဝႆႉ။ မၢၵ်ႇဢၼ်တူၵ်းမႃးၼႂ်းဝၢၼ်ႈၶဝ်ၵေႃႈမီး မိူၼ်ၼင်ႇ ဝၢၼ်ႈသူၼ်လူင် ဝၢၼ်ႈၶျွင်းသုမ်ႇ ဝၢၼ်ႈႁၢတ်ႇလႅၼ်ႇ ၸိူဝ်းၼႆႉ။ ၶဝ်ဝႃႈ ဢမ်ႇႁတ်းယူႇယဝ်ႉ တေပၢႆႈၽေးယဝ်ႉၼႆလႄႈ ႁဝ်းၶႃႈ ၸုမ်းပရႁိတၶဝ် ၵႂႃႇႁပ်ႉမႃးၶႃႈဢေႃႈ။ ၶဝ်ၶီႇႁိူဝ်းသေ မႃးပႂ်ႉဝႆႉတီႈတႃႈႁိူဝ်းၶႃႈ။ ၵမ်ႈၽွင်ႈၵေႃႈ ၶီႇလူတ်ႉၶိူင်ႈပၢႆႈမႃးႁင်းၵူၺ်းဢေႃႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ဢၼ်ပၢႆႈမႃးၼႂ်ၼႆႉၼႆႉ ဢမ်ႇၵႃးပီႈၼွင်ႉဝၢၼ်ႈသူၼ်လူင် ၶျွင်းသုမ်ႇ လႄႈ ႁၢတ်ႇလႅၼ်ႇၵူၺ်း။ ပီႈၼွင်ႉဝၢၼ်ႈတႃႈတႄႇ ဝၢၼ်ႈၵုၼ်ၸၢင်ႉလဵၵ်း ၸိူဝ်းၼႆႉၵေႃႈ ပၢႆႈမႃးၸွမ်းလႄႈ တင်းသဵင်ႈတေမီးယူႇ 298 ၵေႃႉ ၸမ် 300 ၵေႃႉ။ ယၢမ်းလဵဝ် တမ်းဝၢင်းဝႆႉပၼ်တီႈယူႇၶဝ်ဝႆႉ တီႈဝိႁၢၼ်ဢွင်ႇမင်ႇၵလႃႇ ၽူဝ်းတေႃႇ ဝဵင်းသီႇပေႃႉၼႆယဝ်ႉ။ မၼ်းၼၢင်းလၢတ်ႈဝႃႈ ပီႈၼွင်ႉဢၼ်လုၵ်ႉတီႈဝၢၼ်ႈႁၢတ်ႇလႅၼ်မႃးၼၼ်ႉ ၵမ်ႈၽွင်ႈပဵၼ်ၵူၼ်းဝၢၼ်ႈၶျွင်းသုမ်ႈ။ ဝၢၼ်ႈၶဝ်ၼၼ်ႉ ပူၼ်ႉမႃးမိူဝ်ႈ 6 လိူၼ်ပၢႆၵေႃႈ ပဵၼ်ပၢင်တိုၵ်းလႄႈ ၶဝ်လႆႈပၢႆႈမႃးယူႇဝႆႉတီႈဝၢၼ်ႈႁၢတ်ႇလႅၼ်ၵေႃႈ လႆႈ 5-6 လိူၼ်ယဝ်ႉ။ ယၢမ်းလဵဝ် မၢၵ်ႇသမ်ႉတူၵ်းၼႂ်းဝၢၼ်ႈႁၢတ်ႇလႅၼ်ထႅင်ႈလႄႈ ပၢႆႈယဝ်ႉပၢႆႈထႅင်ႈ ၵမ်းထီႉသွင်။ ၵူၼ်းဝၢၼ်ႈတႃႈတေၵေႃႈမိူၼ်ၵၼ် ၵႃႈပူၼ်ႉမႃးၵေႃႈ လႆႈပၢႆႈၽေးပၢင်တိုၵ်းမႃးယူႇၼႆယဝ်ႉ။ မိူဝ်ႈၼႆႉ မီးၸဝ်ႈတႃႇၼၵမ်ႈၽွင်ႈ လူႇမႃးပၼ်ၶူဝ်းၼုင်ႈတၢင်းမၢႆလႄႈ တၢင်းၵိၼ်တၢင်းယမ်ႉလႄႈ သင်ႇထုၵ်ႇၵႂႃႇၵူၺ်းၵႃႈ ပေႃးလႆႈပၢႆႈၽေးႁိုင်တႄႉ တေလူႇၶဝ်ႈၼမ်ႉတၢင်းၵိၼ် ယႃႈယႃလႄႈ ၶူဝ်းၸႂ်ႉသွႆသုၼ်ႇတူဝ်။ သင်ဝႃႈ ၽူႈမီးၸႂ်မဵတ်ႉတႃႇႁဝ်းၶဝ် ၶႂ်ႈၸွႆႈထႅမ်ၸိုင် ၵပ်းသိုပ်ႇလႆႈတီႈပႃႇတီႇႁူဝ်သိူဝ်သီႇပေႃႉ မၢႆၾူၼ်း 09787979140 ၼႆၵေႃႈ လႆႈယူႇၼႆယူႇယဝ်ႉ။ ၵူၼ်းမိူင်းႁူမ်ႈတုမ် လွမ်ၶဝ်ႈမိူင်းထႆး ၼႂ်း 2 ဝၼ်း ၺႃးတီႉၺွပ်း 235 ၵေႃႉ။ ၸွမ်းလူၺ်ႈၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းႁူမ်ႈတုမ်မၢၼ်ႈ ဢမ်ႇၼိမ်သဝ်း၊ ဝၢၼ်ႈမိူင်းသုၵ်ႉယုင်ႈ ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇလႄႈ ၵူၼ်းမိူင်းဢွၼ်ၵၼ်ပၢႆႈဢွၵ်ႇယၢၼ်မိူင်း ဢမ်ႇထၢတ်ႇဢမ်ႇဝၢႆး။ မၢင်ၸိူဝ်းၵေႃႈ ၺႃးၸဝ်ႈၼႃႈတီႈၶဝ်တီႉၺွပ်းလႄႈ ပၢႆႈလိူဝ်ယၢပ်ႇယဝ်ႉ သမ်ႉလႆႈမႃးတူၵ်းၵိၼ်းထႅင်ႈ။ ၸိူဝ်းဢၼ်ၺႃးတီႉၺွပ်း ၼႂ်းၶၢဝ်းတၢင်း 2 ဝၼ်း ဝၼ်းထီႉ 6 ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၸွမ်းၼင်ႇဢၼ်လႆႈႁၼ်မႅၼ်ႈ ၼႂ်းၶၢဝ်ႇထႆးၸိုင် မီးယူႇ 235 ၵေႃႉ။ ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၺႃးတီႉၺွပ်း 97 ၵေႃႉ ၸၢႆး 54 ယိင်း 43 တီႈၼႂ်းသူၼ်မၢၵ်ႇၵဵင် တီႈဝၢၼ်ႈၵရၢတ်ႈထွင်း ဢိူင်ႇသီႇရိမူင်းၶူၼ်း ၸႄႈဝဵင်းသၢႆးယု ၸႄႈတွၼ်ႈၵၼ်ႇၸၼပူႇရီႇ။ ၸိူဝ်းၶဝ်လုၵ်ႉတႃႈၵုင်ႈ ပႃႇၵိူဝ် မေႃႇလမျႅင်ႇ ထႃႇဝႆး ရၶႅင်ႇ မၵူၺ်းမႃးသေ တေၵႂႃႇႁဵတ်းၵၢၼ်တီႈ ပထုမ်ထႃးၼီး သမုတ်ႉသႃၶွၼ်း ရယွင်း ၼၶွၼ်းပထူမ် လႆႈပၼ်ၵႃႈၼၢႆးၼႃႈယေး ၵေႃႉလႂ် 15,000 ထိုင် 20,000 ဝၢတ်ႇ ၼႆယဝ်ႉ။ ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၺႃးတီႉၺွပ်း 20 ၵေႃႉ ၸၢႆးၵဝ်ႈၵေႃႉ ယိင်း 11 ၵေႃႉ လႄႈ ၵူၼ်းထႆးဢၼ်ဢွၼ်ၶဝ်မႃး ၼိုင်ႈၵေႃႉ တီႈႁိမ်းဝၢၼ်ႈႁူၺ်ႈၶွၵ်ႇမူ ဢိူင်ႇမႄႈၼႃးဝၢင်း ၸႄႈဝဵင်းမႄႈဢၢႆး ၸႄႈတွၼ်ႈၶျဵင်းမႆႇ လႆႈပၼ်ၵႃႈၸၢင်ႈယေး ၵေႃႉလႂ် 15,000 ထိုင် 20,000 ဝၢတ်ႇ ၼႆယဝ်ႉ။ ဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၺႃးတီႉၺွပ်း 62 ၵေႃႉ ၸၢႆး 45 ၵေႃႉ ယိင်း 17 ၵေႃႉ တီႈၼႂ်းဢိူင်ႇဝၢၼ်ႈၵဝ်ႇ ၸႄႈဝဵင်းၵၼ်ႇၸၼပူႇရီႇ ၸႄႈတွၼ်ႈၵၼ်ႇၸၼပူႇရီႇ လႆႈပၼ်ၵႃႈၼၢႆးၼႃႈယေး ၵေႃႉလႂ် 15,000 ဝၢတ်ႇ ထိုင် 20,000 ဝၢတ်ႇ။ ဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၺႃးတီႉၺွပ်း 38 ၵေႃႉ တီႈၼႂ်းသဵၼ်ႈတၢင်းထိူၼ်ႇ ဢၼ်မီးၼႂ်းၵႄႈ ၸႄႈဝဵင်းၵေႃႇသွင်း ၸႄႈဝဵင်းရၼွင်း ၸႄႈတွၼ်ႈရၼွင်း မိူင်းထႆးပႃးၸၢၼ်း။ ဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၺႃးတီႉၺွပ်း 11 ၵေႃႉ ၸၢႆးပႅတ်ႇၵေႃႉ ယိင်းသၢမ်ၵေႃႉ တီႈဝၢၼ်ႈမေႃႇၵႄႇ ဢိူင်ႇဝေႃးလေႇ ၸႄႈဝဵင်းၽူပ်ႉၽြႃး ၸႄႈတွၼ်ႈတၢၵ်ႇ။ ဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၺႃးတီႉၺွပ်း ၸဵတ်းၵေႃႉ ၸၢႆးသွင်ၵေႃႉ ယိင်းႁႃႈၵေႃႉ တီႈႁိမ်းၽင်ႇမႄႈၼမ်ႉႁူၵ်း ဝၢၼ်ႈပႃႇသၢင်းငၢမ်း ဢိူင်ႇၵေႃႇၸၢင်ႉ ၸႄႈဝဵင်းမႄႈသၢႆ ဢၢင်ႈၵႂႃႇႁဵတ်းၵၢၼ်မႄႈဝၢၼ်ႈလႄႈ ၵၢၼ်ႁပ်ႉၸႂ်ႉ တီႈၵုင်းထဵပ်ႈ လႆႈပၼ်ၵႃႈၼၢႆးၼႃႈ ၼိုင်ႈၵေႃႉလႂ် 12,000 ဝၢတ်ႇ ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုတ်းတၼ်း ၶေႃႈထတ်းသၢင်ၵၢၼ်မိူင်း ၶေႃႈႁဵၼ်းႁူႉၵၢၼ်မိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉ ယူႇထုပ်ႉ ႁဝ်းၶႃႈ သီလိူင်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။